မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း တပ်ႉသိုၵ်းဝႃႉ သင်ႇႁၢမ်ႈၵူၼ်းဝၢၼ်ႈၵူၼ်းမိူင်းဝႃႈ ယႃႇပေၵမ်ႉထႅမ်ပၼ်ႁႅင်း သိုၵ်းတႆး SSPP/SSA။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တပ်ႉသိုၵ်းဝႃႉ UWSA လႆႈဢွၵ်ႇၶေႃႈသင်ႇႁႂ်ႈၵူၼ်းဝၢၼ်ႈၸိူဝ်းဢၼ်ယူႇဝႆႉ ၶႅပ်ႇဝဵင်းတၢင်ႉယၢၼ်း မိူင်းတႆးပွတ်းႁွင်ႇၼၼ်ႉဝႃႈ ယႃႇပေၵမ်ႉထႅမ်ပၼ်ႁႅင်းသိုၵ်းတႆး SSPP/SSA ၶႃႈ။ ၵူၼ်းဝၢၼ်ႈဢၼ်ယူႇဝႆႉတၢင်းပွတ်းတွၼ်ႈၸိူဝ်းၼႆႉတႄႉၵေႃႈ ၵမ်ႈၼမ်ပဵၼ်ပီႈၼွင်ႉတႆးၼႆၶႃႈ။ လိူဝ်သေၼၼ်ႉၵေႃႈ ႁႄႉႁၢမ်ႈပႃးဝႃႈ ယႃႇပေၵႂႃႇၶဝ်ႈႁူမ်ႈ တပ်ႉသိုၵ်းတႆး SSPP/SSA။ လိူဝ်သေၼၼ်ႉၵေႃႈ လွင်ႈငိုတ်ႈပႃးဝႃႈ သင်ဝႃႈၵမ်ႉထႅမ်ပၼ်ႁႅင်းသိုၵ်းတႆး ဢမ်ႇၼၼ်ၵေႃႈ ၵႂႃႇၶဝ်ႈႁူမ်ႈၼႂ်းသိုၵ်းတႆး ပေႃးဝႃႈၼႆၸိုင် ႁႂ်ႈလႆႈၶၢႆႉၵူၼ်းၼႂ်းၼႃႈႁေႃတေႃႇႁိူၼ်း ဢွၵ်ႇၼႂ်းပိုၼ်ႉတီႈ ဝႃႈၼႆၶႃႈဢေႃႈ။ လွင်ႈၼႆႉယူႇတီႈ ၽူႈယႂ်ႇၵူၼ်းလူင်ဝၢၼ်ႈၶႃႈၼေႃႈ ဢၼ်ယူႇသၢင်ႈသဝ်းဝႆႉ တၢင်းပွတ်းတွၼ်ႈဝဵင်းတၢင်ႉယၢၼ်းၼႆႉၵေႃႈ လႆႈသူင်ႇၽိုၼ်လိၵ်ႈ ၵႂႃႇထိုင်တီႈတပ်ႉသိုၵ်းၸိုင်ႈတႆး SSPP/SSA ၶႃႈ လၢတ်ႈဝႃႈ တပ်ႉသိုၵ်းဝႃႉ UWSA ဢၼ်ပဵၼ်တပ်ႉ 171 ၶႃႈ ဢဝ်တၢင်းဢဵၼ်ႁႅင်းသိုၵ်းသေၵေႃႈ လႆႈၶဝ်ႈၵႂႃႇလၢတ်ႈတီႈၵူၼ်းဝၢၼ်ႈဝႃႈ သိုပ်ႇၼႆႉၵႂႃႇၼႆႉ ယႃႇပေၵမ်ႉထႅမ်ပၼ်ႁႅင်းသိုၵ်းတႆး SSPP ႁူမ်ႈပႃးထိုင် ယႃႇပေသူင်ႇၽူႈၸၢႆးၵူၼ်းၼုမ်ႇ ၶဝ်ႈၵႂႃႇႁူမ်ႈၼႂ်းတပ်ႉသိုၵ်းလႃးလႃးၼႆဢေႃႈ။ လွင်ႈၼႆႉတႄႉၵေႃႈ လႆႈႁူႉဝႃႈပဵၼ်ၵႂႃႇတီႈဢိူင်ႇၶူဝ်ယၢဝ်းၶႃႈ ၼႂ်းဝဵင်းတၢင်ႉယၢၼ်းၼႃႇၼေႃႈ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 4 တီႈပူၼ်ႉမႃးၼႆဢေႃႈ။ တၢင်းၾၢႆႇတပ်ႉသိုၵ်းဝႃႉၶႃႈ ယင်းလွၵ်ႇငိုတ်ႈ ၽူႈယႂ်ႇၵူၼ်းလူင်ၼႂ်းပိုၼ်ႉတီႈပႃးဝႃႈ သင်ဝႃႈမီးတပ်ႉသိုၵ်း SSPP/SSA ၶဝ်ႈမႃးတီႉယွပ်းၵူၼ်းဝၢၼ်ႈၵႂႃႇပဵၼ်သိုၵ်း ပေႃးဝႃႈၼႆၸိုင် ႁႂ်ႈတိူင်ႇလၢတ်ႈတီႈတပ်ႉသိုၵ်းဝႃႉ။ သင်ဝႃႈၽူႈယႂ်ႇၵူၼ်းလူင်ဢမ်ႇတိူင်ႇလၢတ်ႈ ဢမ်ႇပွင်ႇလႅင်း ပေႃးဝႃႈၼႆၸိုင်ၼႆ တေလႆႈဢဝ်ပုၼ်ႈၽွၼ်း ၽွၼ်းပၢင်ႈဢၼ်တီႈတေၸွမ်းမႃးႁဵတ်းၼႆဢေႃႈ။ ဝၢႆးလင်သေ ၶေႃႈလွၵ်ႇငိုတ်ႈဢၼ်ၼႆႉဢွၵ်ႇမႃးၶႃႈၼေႃႈ ၼႂ်းဝၼ်းထီႉ 29 လိူၼ်ထူၼ်ႈ 4 ပီ 2026 ၼႆႉ တၢင်းၾၢႆႇတပ်ႉသိုၵ်းဝႃႉၼႆႉၵေႃႈ ယင်းလႆႈၶဝ်ႈၵႂႃႇတီႉယွပ်းၵုမ်းတူဝ်ၵူၼ်းဝၢၼ်ႈၵေႃႉၼိုင်ႈ တီႈၼႂ်းဝဵင်းတၢင်ႉယၢၼ်းၼႆႉၶႃႈ လူၺ်ႈဢၢင်ႈဝႃႈ ၽူႈၸၢႆးၵေႃႉၼၼ်ႉၼၼ်ႉ မီးလွင်ႈႁဵတ်းတၢင်းသၢင်ႈ တီႈဢၼ်သၢၼ်ၶတ်းတပ်ႉသိုၵ်းဝႃႉၼႆဢေႃႈ။ တေႃႇပေႃးထိုင်မိူဝ်ႈလဵဝ်ၼႆႉ ဢမ်ႇႁူႉၸႃႇတႃႇၵၢမ်ႇၶွင်ၽူႈၸၢႆးၵေႃႉၼႆႉၼေႃႈ ဝႃႈမီးဝႆႉယူႇတီႈလႂ် ထုၵ်ႇၺႃးတီႉယွပ်းၵုမ်းတူဝ်ၵႂႃႇတီႈလႂ်တၢင်းလႂ်ၼႆၶႃႈ။ ၼွၵ်ႈလိူဝ်သေတီႈဢိူင်ႇၶူဝ်ယၢဝ်းယဝ်ႉ တၢင်ႇတီႈတၢင်ႇပွတ်းတွၼ်ႈၵေႃႈ မီးလွင်ႈလွၵ်ႇငိုတ်ႈပႃးမိူၼ်ၵၼ်ၼႆဢေႃႈ။ ၵူၼ်းဝၢၼ်ႈလၢတ်ႈဝႃႈ တပ်ႉသိုၵ်းဝႃႉၶဝ်ၼႆႉ လႆႈလွၵ်ႇငိုတ်ႈၶႃႈၼေႃႈ သင်ၸိူဝ်ႉၼင်ႇဝႃႈ ယင်းတိုၵ်ႉပၼ်လွင်ႈၵမ်ႉထႅမ်တီႈသိုၵ်းတႆးယူႇ ပေႃးဝႃႈၼႆၸိုင် ႁႂ်ႈလႆႈဢဝ်လုၵ်ႈမေးလႄႈ ၵဵပ်းသိူဝ်ႈၽႃႈသိူဝ်ႈၶူဝ်းၼႆႉ ၶၢႆႉၵႂႃႇယူႇၸွမ်းတပ်ႉသိုၵ်းတႆး SSPP/SSA ၼႆဢေႃႈ။ သင်ဝႃႈဢမ်ႇႁဵတ်းၸွမ်းၼင်ႇၶေႃႈၵႂၢမ်းသင်ႇၼၼ်ႉၶႃႈၼႃႇၼေႃႈ ၵေႃႈတေမႃးဢဝ်တၢင်းၽိတ်းၽူႈယႂ်ႇၵူၼ်းလူင် ၼႂ်းဢိူင်ႇဝၢၼ်ႈပိုၼ်ႉတီႈ ႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လွင်ႈတၢင်းတီႈဢၼ်ၵိူတ်ႇၶိုၼ်ႈတၢင်းပွတ်းတွၼ်ႈဝဵင်းတၢင်ႉယၢၼ်းၼႆႉၶႃႈ။ ၵူၼ်းဝၢၼ်ႈမၢင်ၸိူဝ်းၼႆႉၵေႃႈ ထူပ်းလွင်ႈတၢင်းယၢပ်ႇၽိုတ်ႇတႄႉတႄႉၼႆႉၶႃႈဢေႃႈၼေႃႈ။ ၶဝ်လၢတ်ႈဝႃႈ တၢင်းၾၢႆႇသိုၵ်းတႆးၵေႃႈ ဢမ်ႇၸၢင်ႈမႃးဢဝ်ႁူမ်ႇလူမ်ႈပၼ်လႆႈတီႈၼႃႈႁိူၼ်း လႆႈၼင်ႇတဵမ်တဵမ်ထူၼ်ႈထူၼ်ႈလႄႈ ၵူၼ်းဝၢၼ်ႈမၢင်ၸိူဝ်းၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်သေၵေႃႈ ၵႃႈလႆႈထွမ်ႇၵႂၢမ်းသေ ႁဵတ်းၸွမ်းၼင်ႇၶေႃႈၵႂၢမ်းသင်ႇၶွင်တပ်ႉသိုၵ်းဝႃႉ ဝႃႈၼႆဢေႃႈ။ လႆႈႁူႉဝႃႈ တပ်ႉသိုၵ်းဝႃႉ UWSA ၼႆႉၶႃႈ လႆႈၶဝ်ႈမႃးတီႈဝဵင်းတၢင်ႉယၢၼ်း မိူဝ်ႈၽွင်းပၢင်တိုၵ်း 1027 ၽွင်းလိူၼ်ထူၼ်ႈ 7 ပီ 2024 တီႈပူၼ်ႉမႃးၼႆႉၶႃႈဢေႃႈ။ လႆႈႁူႉဝႃႈ မိူဝ်ႈၽွင်းၼင်ႇၼၼ်ၼႆႉ မီးလွင်ႈသူင်ႇဢဵၼ်ႁႅင်းမႃးမွၵ်ႈ 2000 ၵေႃႉ ၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ สำนักข่าวชายขอบ တၢင်ႇဝႆႉၼႆႉၶႃႈၼေႃႈ။ ပဵၼ်ၶၢဝ်ႇဢၼ်တၢင်ႇဝႆႉတၢင်းၽႃႇသႃႇၵႂၢမ်းထႆး ဝႃႈၸိူင်ႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပီႈၼွင်ႉႁဝ်းၶႃႈ ဢၼ်ယူႇဝႆႉၼႂ်းပိုၼ်ႉတီႈဝဵင်းတၢင်ႉယၢၼ်း လူဝ်ႇပဵၼ်ႁိုဝ်ၽွင်ႈ ၶၢဝ်ႇငၢဝ်းတီႈဢၼ်ဢွၵ်ႇမႃးၼႆႉ ၸွင်ႇမၼ်းမႅၼ်ႈတႄႉၶႃႈႁႃႉၼႆၶႃႈၼေႃႈ။ ၸိူင်ႉႁိုဝ်ၵေႃႈ ဢုပ်ႇဢူဝ်းပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းမႃးလႆႈယူႇၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ မိူဝ်ႈလဵဝ် ၶူဝ်းၶွင်ဢၼ်တူႉဢၼ်ပွမ်ၼႆႉၵေႃႈ တေလႆႈဝႃႈ လိူင်ႇၼမ်တႄႉတႄႉၶႃႈၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈႁူမ်ႈၵၼ်လၢႆပႃႈလၢႆၾၢႆႇသေၵေႃႈ ၶဝ်ႈၵူတ်ႇထတ်း ၵူဝ်ႇတွင်ႇႁူင်းၵၢၼ် ပုၺ်ၾုၼ်ႇထၢတ်ႈမႄႈဢေႃးၸႃႇ ဢၼ်တူႉဢၼ်ပွမ်မၼ်းၼႆဢေႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ CIMB ၶႃႈ လႆႈၵူတ်ႇထတ်း ၶူင်းၵၢၼ်ၵေႃႇတွင်ႇ ဢၼ်လီထၢင်ႇထိူမ်ၶႃႈ။ ပေႃးယဝ်ႉၵေႃႈ ယိုတ်းဢဝ်ၶူဝ်းၶွင်ဝႆႉလႆႈၼႆၶႃႈၼႃႇ ၼႂ်းတၢင်းၽိတ်းတီႈဝႃႈ ႁဵတ်းဢွၵ်ႇၶၢႆ ဢမ်ႇၼၼ်ၵေႃႈ ဢဝ်ၶဝ်ႈမႃးၾုၼ်ႇထၢတ်ႈပုၺ် ဢၼ်တူႉဢၼ်ပွမ်မၼ်း ႁဵတ်းၸိူင်ႉၼႆၼေႃႈ။ ၼႆႉတႄႉၵေႃႈ ပဵၼ်ၵေႃႇတွင်ႇ တီႈဢၼ်မီးဝႆႉယူႇတီႈၸႄႈဝဵင်း ၽရႃႉသမုတ်ႉၸေႇတီႇ ၸႄႈတွၼ်ႈသမုတ်ႉပရႃးၵၢၼ်ၼႆၶႃႈ။ လွင်ႈတၢင်းငဝ်ႈငၢၼ်းမၼ်းၼႆႉတႄႉၵေႃႈ ယူႇတီႈ CIMB ၶဝ် လႆႈႁပ်ႉၶေႃႈတိူင်ႇလၢတ်ႈတီႈၵူၼ်းဝၢၼ်ႈၼၼ်ႉၶႃႈၼႃႇၼေႃႈ ဝႃႈ ႁူပ်ႉထူပ်းႁၼ် ၶူင်းၵၢၼ်ႁူင်းငၢၼ်းၵေႃႇတွင်ႇ တီႈဢၼ်ၶၢႆၾုၼ်ႇထၢတ်ႈပုၺ် ဢၼ်လီထၢင်ႇထိူမ် တၢင်းဢွၼ်ႊလၢႆႊ ႁဵတ်းၼႆ။ ၵမ်းၼၼ်ႉ ၶဝ်ၵေႃႈၸင်ႇလႆႈၸၢမ်းသင်ႇသိုဝ်ႉတူၺ်း ပိူဝ်ႈတႃႇမႃးၵူတ်ႇထတ်းတူၺ်း လွင်ႈတၢင်းပိူင်ပဵၼ်တႄႉမၼ်းၼႆ။ ၽိူဝ်ႇဝႃႈသိုဝ်ႉမႃးၵူတ်ႇထတ်းတူၺ်းၼႆၵေႃႈ လႆႈႁူႉဝႃႈ မၼ်းပဵၼ်ၾုၼ်ႇထၢတ်ႈပုၺ် ဢၼ်တူႉဢၼ်ပွမ်မၼ်း မၼ်းဢမ်ႇမႅၼ်ႈၸွမ်းၼင်ႇပိူင်တီႈဢၼ်ပိူၼ်ႈႁဵတ်းဢွၵ်ႇမႃး ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၸင်ႇလႆႈၵဵပ်းႁွမ်တွမ်ၸူးၶေႃႈမုၼ်းႁေ တႆႇငိုၼ်ႈမၼ်းမႃး ထိုင်တီႈပေႃးလႆႈႁူႉဝႃႈ ၵေႃႇတွင်ႇၶူင်းၵၢၼ်ၼႆႉ မီးဝႆႉတီႈၼႆႈ ႁဵတ်းၸိူင်ႉၼႆဢေႃႈ။ ဢၼ်ၽူႈမီးပုၼ်ႈၽွၼ်းၶဝ် ၶဝ်ႈၵူတ်ႇထတ်းၼႂ်းပွၵ်ႈၵမ်းၼႆႉၵေႃႈ ႁူပ်ႉထူပ်းႁၼ်ပုၺ်ၾုၼ်ႇထၢတ်ႈၼႆႉ မွၵ်ႈ 11 သႅၼ်ၶႃႈ။ ပေႃးဝႃႈၼပ်ႉသွၼ်ႇပဵၼ်ငိုၼ်းၼႆၵေႃႈ တေတူၵ်းယူႇမွၵ်ႈ 2,483,860 ဝၢတ်ႇ ၸိူဝ်းၼႆႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈယိုတ်းဢဝ်ၶူဝ်းၶွင် တင်းသဵင်ႈတင်းမူတ်းႁေ ပေႃးယဝ်ႉၵေႃႈ တေတွင်ႈထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း သိုပ်ႇၵႂႃႇထႅင်ႈဝႃႈ ႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CIMB ဢွၵ်ႇဝႆႉၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ ပဵၼ်လွင်ႈတီႈဢၼ်လီတူၵ်းၸႂ်ဝႆႉယူႇၼင်ႇၵဝ်ႇၶႃႈၼေႃႈ။ ဢမ်ႇဝႃႈတေပဵၼ်တၢင်းၵိၼ်တၢင်းယမ်ႉ ၶိူင်ႈၸႂ်ႉၶူဝ်းတိုဝ်း မိူဝ်ႈပူၼ်ႉမႃးဢမ်ႇပေႃးႁိုင်သင်ၼႆႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈၶဝ်ႈထတ်း ၶူင်းၵၢၼ်ႁူင်းငၢၼ်း တီႈဢၼ်ၶဝ်ၵဵပ်းဝႆႉ ၶိူင်ႈႁဵတ်းႁၢင်ႈဢၼ်တူႉဢၼ်ပွမ်ၼၼ်ႉၶႃႈၼႃႇ။ ဢၼ်ၶဝ်ႁွင်ႉဝႃႈ ၶရိမ်းသွင်းၼႆၶႃႈၼေႃႈ။ မၼ်းပဵၼ်ၶရိမ်း ပဵၼ်မုၼ်ႈဢၼ်တီႈပိူၼ်ႈသႂ်ႇသွင်း ႁဵတ်းၸိူင်ႉၼႆ။ မိူဝ်ႈလဵဝ် ၵူၼ်းပိူၼ်ႈၵေႃႈ လႄႉၵၼ်ၸႂ်ႉၶႃႈၼႃႇ။ ယွၼ်ႉဝႃႈမၼ်းငၢႆႈ မၼ်းၸႂ်ႈ သွင်းမၼ်းၵေႃႈဢမ်ႇပေႃးၵႃႈႁႅင်း ႁဵတ်းၸိူင်ႉၼႆ ၸွမ်းထူင်ၸွမ်းထွင်ႇၵႂႃႇၵေႃႈ ၸႂ်ႉငၢႆႈႁဵတ်းၼႆ။ ဢၼ်ၼႆႉၵေႃႈ ထူပ်းႁၼ်ဢၼ်တူႉဢၼ်ပွမ်တင်းၼမ်ၼေႃႈ။ ဢၼ်ၼႆႉ ၵမ်းၼႆႉမႃးထႅင်ႈ မၼ်းပဵၼ်ပုၺ်ၾုၼ်ႇထၢတ်ႈ ၾုၼ်ႇထၢတ်ႈၵေႃႈ မီးဢၼ်တူႉဢၼ်ပွမ်မၼ်း ယဝ်ႉၵေႃႈ လႆႈႁၼ်ပႃးထႅင်ႈ ဢၼ်ၶိူင်ႈႁဵတ်းႁိူၼ်းၸိူဝ်းၼႆႉၼႆႉၼႃႇ ဢၼ်တူႉဢၼ်ပွမ်မၼ်းၵေႃႈမီးၼႆဝႃႇ။ ၵွပ်ႈၼၼ်လႄႈ မိူဝ်ႈဝႃႈပီႈၼွင်ႉႁဝ်းၶႃႈ တေသိုဝ်ႉ ၵုၼ်ႇၵႃႉတၢင်းၶၢႆ ၶိူင်ႈၵိၼ်ၶိူင်ႈၸႂ်ႉ သင်သေဢမ်ႇဝႃႈၶႃႈၼေႃႈ ထတ်းတူၺ်းလီလီ ယဝ်ႉၵေႃႈ လိူၵ်ႈသိုဝ်ႉတီႈဢၼ်ႁဝ်းၶႃႈယုမ်ႇယမ်တမ်းၸႂ်လႆႈၼႆႉ ဢၼ်ၼႆႉၵေႃႈ လမ်ႇလွင်ႈၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းမူႇၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။